မႂ်ႇသုင်ၶႃႈ ၶႃႈပဵၼ်ၸၢႆးမၢဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် Java Swing ၶႃႈၼႃႇ။ Java Swing ဝၼ်းမိူဝ်ႈမၼ်းတေပဵၼ် တွၼ်ႈ 7 ၼႃႇ လွင်ႈ grid layout ၶႃႈၼႃႇ။ သင်ၸိူဝ်ႉႁဝ်းပေႃးႁူႉ flow layout ဝႃႈဝႆႉတႄႉၵေႃႈ grid layout ၵေႃႈ မၼ်းပဵၼ်ဢၼ်ငၢႆႈၵႂႃႇၼႃႇ။ Grid layout တႄႉ မၼ်းတေမႃးၸႂ်ႉတိုဝ်း row လႄႈတင်း column ႁေ ၶူင်သၢင်ႈၼႃႇ တမ်းဝၢင်းပၼ် component ႁဝ်းၵႂႃႇၶႃႈၼေႃႈ။ တီႈ flow layout တႄႉၵေႃႈ မၼ်းတေ ပေႃးပဵၼ်ၼႆတႄႉၵေႃႈ မၼ်းတေတမ်းပၼ်ႁဝ်းၼႃႇ left to right ၶႃႈၼေႃႈ။ ပေႃးဝႃႈမီးတီႈယူႇၼႆ မၼ်းၸင်ႇတေလူင်းပၼ်ႁဝ်းၼႆႉၼႃႇ။ ၵူၺ်းၵႃႈ တီႈ grid တႄႉ ႁဝ်းတေလႆႈၵႂႃႇမၵ်းမၼ်ႈပၼ်ၼႆဝႃႈၼႃႇ ၼႂ်းႁဝ်းတေၶႂ်ႈမၼ်းမီး row လၢႆဢၼ် ႁဝ်းတေၶႂ်ႈမၼ်းမီး column လၢႆဢၼ်ၼႆႉၼႃႇ။ သင်ၸိူဝ်ႉႁဝ်းယၢမ်ႈႁဵၼ်း Excel ဝႃႈၼႃႇ ၸိူဝ်းၼႆႉၼႆႉၵေႃႈ မၼ်းတေၵႂၢမ်းမိူၼ်ၵၼ်တင်းတီႈပႄႇဝႆႉၶႃႈၼေႃႈ။ ဢူဝ်ႇၶေႇ ၵွပ်ႈပိူဝ်ႈမၼ်းငၢႆႈၼႃႇၼႆၵေႃႈ ၶႃႈတေၵႂႃႇတီႈ IntelliJ ၵမ်းလဵဝ်ၶႃႈၼႃႇ။ ႁဝ်းမႃးၶူင်သၢင်ႈ new Java ၼႃႇ ႁဝ်းမႃးၶူင်သၢင်ႈ grid layout exercise ၼႆၶႃႈၼႃႇ။ Grid layout exercise ၼႃႇ မၼ်းၵေႃႈတေ ၼႃႇ လွင်ႈၸိူဝ်းၼႆႉၼေႃႈ တၢင်းၶႂ်ႈသၵိပ်ႉပႅတ်ႈၶႃႈၼႃႇ ၵွပ်ႈပိူဝ်ႈ မိူဝ်ႈလႂ်ၵေႃႈ မႃးႁဵတ်းလႆႈတႄႉၶႃႈၼႃႇ။ ဢူဝ်ႇၶေႇ ဢူဝ်ႇၶေႇ ၼႃႇ ၶႃႈတေမႃးဝႃႈ JFrame JFrame ၼႃႇ JFrame dot set width or size မၼ်းတေပဵၼ် ၵႆႉၵႆႉမႃးႁဵတ်းၵေႃႈ ၵႆႉၵႆႉၶႂ်ႈလိုမ်းၵႂႃႇၶႃႈၼႃႇ JFrame dot default ၼႃႇ set default JFrame dot exit on close ၼႆၶႃႈၼႃႇ။ ပေႃးဝႃႈၼႆၵေႃႈ ႁႄႇလူဝ်ႇ ဢႅတ်ႉ ဝီႇသီႇပႄႇ ၵႂႃႇၼႃႇ ဝီႇသီႇပႄႇ တီႈၵေႃႈ ၶႃႈတေၶႂ်ႈလႆႈၸႂ်ႁဵတ်းပၼ်တီႈတႃႇတႃႇသုတ်းပၼ်ၼႆၼေႃႈ ထရူး ၼႆၵေႃႈလႆႈၼႃႇ။ ဢဝ်ဝႆႉဝႃႈ ၶႃႈတေမႃးသႂ်ႇပၼ် ပတၼ်ႇသီႇဢၼ် မိူၼ်မိူဝ်ႈၵႆႈၶႃႈၼေႃႈ။ လႅတ်ႉမီႇ ၵႂႃႇၶွပ်ႉပီႇၵႂႃႇၼႃႇ ၵႂႃႇၶွပ်ႉပီႇဢဝ်ၵႂႃႇၶႃႈၼေႃႈ။ မၼ်းၵေႃႈတေဢမ်ႇၶႂ်ႈ မိူဝ်ႈၵူၼ်းဝႆႉၼႃႇ ၸိၼေႃႈ ႁဝ်းတေဝႃႈၼႃႇ ႁဝ်းတေဝႃႈ ႁဝ်းတေမီး ပတၼ်ႇသီႇဢၼ်ၼႆၼေႃႈ။ ပွၵ်ႈၼႆႉတႄႉ ၶႃႈတေမႃးၸႂ်ႉတိုဝ်းၼေႃႈ grid layout ၼႆၵေႃႈ ၶႃႈမႃးၶူင်သၢင်ႈ grid layout ၼႃႇ မၼ်းတေပဵၼ်တီႈဢၼ်မီးဝႆႉတီႈ ဢီႈသင်ၶႃႈၼႃႇ မၼ်းပဵၼ် grid layout ၵေႃႈပဵၼ်သင်ၼေႃႈ grid layout ၼႆၵေႃႈလႆႈၼေႃႈ။ ယဝ်ႉၵေႃႈၼႆႉ ၶႃႈတေမႃးႁဵတ်းသင်ၼႃႇ JFrame dot ၼႃႇ set layout ၼႆ ၶႃႈတေမႃးဝႃႈ grid layout ၼႆၶႃႈၼႃႇ။ ဢူဝ်ႇၶေႇ ပေႃးၼၼ်ၵေႃႈ ၶႃႈတေမႃး run တူၺ်းဢဝ်။ ဢူဝ်ႇၶေႇၼႃႇ လႄႈတီႈၵေႃႈ မၼ်းတေပဵၼ် by default ၼၼ်ႉၼႃႇၼေႃႈ မၼ်းတေမႃးၶပ်းပၼ်ႁဝ်း left to right ၼႃႇ။ ၵွပ်ႈပိူဝ်ႈဝႃႈ ၶႃႈဢမ်ႇမႃးဝႃႈသင်ၼႆ တီႈၵေႃႈ မၼ်းတေဢဝ်ၵႂႃႇယူႇပၼ်တီႈၼႂ်း row ဢၼ်ၼိုင်ႈၶႃႈၼႃႇ ၵႂႃႇယူႇပၼ်တီႈၼႂ်း row ဢၼ်ၼိုင်ႈၼႃႇ။ ဢူဝ်ႇၶေႇၼႃႇ ဢူဝ်ႇၶေႇ ပေႃးၼၼ်ၼႆၵေႃႈၼႆ ၶႃႈတေမႃးတူၺ်း ၶႃႈတေမႃးႁဵတ်းသင်ၼႃႇ ၶႃႈတေမႃးဝႃႈၼႃႇ တီႈ grid layout ၼႆႉၼႃႇ ၶႃႈဝႃႈ ၶႃႈတေမီးဝႆႉ row သွင်ဢၼ် column သွင်ဢၼ် ၼႆႉၼႃႇ ၶႃႈၶဝ်တေမႃး run တူၺ်းထႅင်ႈလၢႆၼႃႇ။ မၼ်းတေပဵၼ်ၸိူင်ႉၼႆၶႃႈၼႃႇ ၼႆႉမၼ်းတေပဵၼ်လွင်ႈဢၼ်ႁဝ်းမႃးႁဵတ်းသၢင်ႈ row သွင်ဢၼ် column သွင်ဢၼ်ၶႃႈၼႃႇ။ သင်ၸိူဝ်ႉႁဝ်းမႃးတူၺ်းၼႆ ယၢမ်းမႆႈလေႃးလေႃးသေၶႃႈၼႃႇ ဢၼ်ၼိုင်ႈတင်းဢၼ်ၼိုင်ႈ မၼ်းၸပ်းၵၼ်ႁိုဝ်ၼႆၵေႃႈ ၶႃႈမႃးဝႃႈၼေႃႈ ၶၼ်ႈပၼ် 5 တင်း 5 လႄႈၼႆၵေႃႈ ႁဝ်းႁဵတ်းၸိူင်ႉၵေႃႈလႆႈၵူၺ်းၵွၼ်ႇၼႃႇ A ၵႅပ်ႈ V ၵႅပ်ႈၼႆၶႃႈၼေႃႈ ၵေႃႈတေၵႂႃႇငၢႆႈၵၼ်တင်းဢၼ်ႁဝ်းယၢမ်ႈသွၼ်တီႈ flow layout ၵူၺ်းၵွၼ်ႇၶႃႈၼႃႇ။ ပေႃးၼၼ်ၼႆၸိုင်ၼေႃႈ ဢၼ်ၼိုင်ႈတင်းဢၼ်ၼိုင်ႈၼႆႉ ဢဝ်မႃးတူၺ်းၼႃႇ မၼ်းတေဢမ်ႇၶႂ်ႈၶၼ်ႈၵၼ် မွၵ်ႈၶႂ်ႈဢၼ် 5 pixel 5 pixel ၵႂႃႇၶႃႈၼေႃႈ ၼႃႇ။ တီႈ grid layout ၼႆႉၼႆၼေႃႈ သင်ၸိူဝ်ႉႁဝ်းမႃးတူၺ်း set ၼႆၸိုင် မၼ်းၵေႃႈတူဝ်မီးၸိူဝ်းၼႆႉၵေႃႈၼႃႇ V ၵႅပ်ႈဝႃႈ A ၵႅပ်ႈဝႃႈ set column ဝႃႈ set row ဝႃႈ တီႈၼႆႈၼေႃႈ ၶႃႈၵေႃႈပေႃးမႃးၸႂ်ႉတိုဝ်းတီႈ constructor ၵႂႃႇမူတ်းၶႃႈၼေႃႈ။ ဢူဝ်ႇၶေႇၼႃႇ ဢဝ်ဝႆႉဝႃႈ ၶႃႈၶႂ်ႈမႃးႁဵတ်းၼေႃႈ ၶႃႈၶႂ်ႈမႃးသႂ်ႇထႅင်ႈ ပတၼ်ႇ တီႈမၼ်းသႂ်ႇလႆႈၶႃႈၼေႃႈ ၶႃႈၵေႃႈၶၢၼ်ႉတႅမ်ႈၶႃႈၼေႃႈ ပတၼ်ႇသီႇဢၼ်ၼႆႉ ၶႃႈၶႂ်ႈမႃးႁဵတ်း row သၢမ်ဢၼ်ၼႃႇ column သမ်ႉသၢမ်ဢၼ်ၼႆၶႃႈလႄႈ မၼ်းတေပဵၼ်ႁိုဝ်ၵႃႈၼႃႇ ႁဝ်းမႃး run တူၺ်း မၼ်းတေပဵၼ်ၸိူင်ႉၵႃႈၶႃႈၼေႃႈ။ ပေႃးဝႃႈႁဝ်းမႃးဝႃႈ row သၢမ်ဢၼ် column သၢမ်ဢၼ်ၼႆၸိုင်ၼႃႇ column ၼႃႇ ႁဝ်းသႂ်ႇၶႃႈၼႃႇ မၼ်းတေပဵၼ် ignore ၵႃႈၼႆၶႃႈၼေႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတီႈႁဝ်းၵေႃႈမီးဝႆႉ ပတၼ်ႇသီႇဢၼ်ၵူၺ်းၼႆၼေႃႈ။ သင်ၸိူဝ်ႉၶႃႈမႃးသႂ်ႇပၼ် row ၼိုင်ႈဢၼ် column သၢမ်ဢၼ်ၼႆၶႃႈ မၼ်းတေပဵၼ်ႁိုဝ်ၵႃႈ ၼႃႇ column ႁဝ်းၼႆႉၼေႃႈ ပေႃးဝႃႈႁဝ်းမႃးမၵ်းမၼ်ႈပၼ်တီႈ row ဝႆႉၼႃႇ ပေႃးဝႃႈႁဝ်းဝႃႈ row သွင်ဢၼ်ၼႆၵေႃႈ မၼ်းတေၶတ်းၸႂ်ၶူင်သၢင်ႈပၼ် row သွင်ဢၼ်ၵႂႃႇၼႃႇ။ ၶတ်းၸႂ်ၶူင်သၢင်ႈပၼ်ရူးသွင်ဢၼ်ၵႂႃႇၼႆ။ ၵူၺ်းၵႃႈ တီႈၶႃႈသမ်ႉၵႂႃႇမီးဝႆႉယူႇသီႇဢၼ်ၼႆၵေႃႈ မၼ်းတေဢဝ်ၵႂႃႇပၼ်ၼႃႇ သွင်ဢၼ် သွင်ဢၼ်ၶႃႈၼေႃႈ။ ပွင်ႇဝႃႈၼႆၼႆႉ ရူးဝႆႉ မၼ်းတေပဵၼ်ဢၼ်လွင်ႈယႂ်ႇလိူဝ်သေၵေႃႇလမ်ႇၼႃႇ။ ပေႃးဝႃႈပဵၼ်လႆႈတႄႉၵေႃႈ မၼ်းတေၵႂႃႇၽိူမ်ႉထႅမ်ပၼ်ၵေႃႇလမ်ႇၵႂႃႇ။ ၵူၺ်းၵႃႈ ပေႃးဝႃႈဢမ်ႇပဵၼ်လႆႈတႄႉၵေႃႈ မၼ်းတေဢဝ်ရူးၼႆႉပဵၼ်လွင်ႈယႂ်ႇမၼ်းၼႃႇ။ ပေႃးဝႃႈၶႃႈဝႃႈ ရူးသၢမ်ဢၼ်ၼႆလူး မၼ်းတေပဵၼ်ႁိုဝ်ၵႂႃႇၼႃႇ။ ၼႃႇ ရူဝ်းသၢမ်ဢၼ်ၼႆႉၵေႃႈ ၶႃႈၵေႃႈတေမီးယူႇ တေမီးဝႆႉယူႇ ရူဝ်းသၢမ်ဢၼ် ပွင်ႇၸၢမ်ႇၸႂ်ၶႃႈၼႃႇ။ လႄႈ သီဝႃႈ တီႈတႂ်ႈမၼ်းၼႆႉၼႆၼေႃႈ ၵွပ်ႈပိူဝ်ႈမၼ်းမီးၶွမ်ႇပူဝ်ႇၼႅၼ်ႉသင်ဢဝ်ၼႆ ၶႃႈၵေႃႈၸင်ႇမႃးႁၼ်ၸၢမ်ႇၼႃႇ။ ဢူဝ်ႇၶေႇ ၼႆႉမၼ်းတေပဵၼ်လွင်ႈၵရိတ်ႉလီယဝ်ႉၶႃႈၼေႃႈ။